မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ႁဝ်းၸူး ၸဝ်ႈၶဝ်မႃးဢဝ်ၼိူဝ်ထၢတ်ႈၸွမ်ၸဵင် တီႈမိူင်းၵူၼ်းၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၽၢင်ႁၢင်ႈ ၼိူဝ်ထၢတ်ႈမျၢတ်ႈၸွမ်ၸဵင်ၶႃႈ။ ယၢမ်းၵၢင်ၶမ်ႈၵၢင်ၶိုၼ်းၶႃႈ ၵေႃႈတေမႃးဝႆႈသႃထၢတ်ႈမျၢတ်ႈ ပဵၼ်ၵူၼ်းၼမ်ၼမ်ၶႃႈၼေႃႈ။ ၼႆႉၶႃႈ ဝႆႈၸွမ်ထၢတ်ႈမျၢတ်ႈၶႃႈ ဝၢၼ်ႈၸွမ်ၸဵင် မိူင်းၵူၼ်းၶႃႈ။ တၢင်းၼႆႉၵေႃႈ တေမီးတူၼ်ႈႁေႃလူမ်း။ တီႈၼႆႈၵေႃႈ တေပဵၼ်တေဝတႃႇၶႃႈ ပိူၼ်ႈမႃးဝႆႈသႃၵၼ်ၶႃႈ။ သူၼ်ႇတၢင်းပုၼ်ႉၵေႃႈ တေပဵၼ်သႃလႃးၶႃႈ တေမီး ၸဝ်ႈၶဝ်မႃးလူႇၶၢမ်ႇ တေႁဵတ်းဝတ်ႉႁဵတ်းၵျွင်း ၵူႈတီႈၵူႈတၢင်းၶႃႈ ဢွၼ်ၵၼ်မႃးတင်ႈပၢင်လူႇၶၢမ်ႇ။ ဢဝ်လူ ပလီႇတူၺ်းတၢင်းပုၼ်ႉၶႃႈၼေႃႈ။ မၼ်း မႃးႁႃတွင်ႉႁိင်ႇၼႆႉ ပႆႇတွင်ႉ ၼၼ်ႉၵေႃႈ တေဢွၼ်ၵၼ်ၵႂႃႇတႆႈတဵၼ်းတီႈႁိင်ႇၼႆႉ ၵႂႃႇတွင်ႉႁိင်ႇၶႃႈ။ ၵူၼ်းၵေႃႈဢွၼ်ၵၼ်မႃး ၵမ်ႈၽွင်ႈၵေႃႈမႃး ၵမ်ႈၽွင်ႈၵေႃႈမိူဝ်း။ မႃးတႆႈတဵၼ်းႁေ မႃးလူႇမႃးတၢၼ်းႁေ မႃးယွၼ်းသူး ထိုင်ၵဝ်ႇယွၼ်းသူးၶႃႈၼေႃႈ။ ၵမ်ႈၽွင်ႈၵေႃႈမႃးၵႆ ၵမ်ႈၽွင်ႈၵေႃႈမႃးၸမ်ၶႃႈ။ တၢင်းၼႆႉၵေႃႈ တေပဵၼ်ပၢင်လူႇၶၢမ်ႇၶႃႈ။ တီႈၼႆႈ လူႇၶၢမ်ႇဝႆႉလၢႆတီႈၼေႃႈ။ ဝၢၼ်ႈဝၢၼ်ႈ ၵျွင်းၵျွင်းၵေႃႈ တေမႃးလူႇၶၢမ်ႇဝႆႉတီႈၼႆႈ တႃႇႁဵတ်းဝတ်ႉႁဵတ်းၵျွင်းၼႆႉ။ ဢဝ်ဝႆႈထၢတ်ႈႁေ ပႆၵျွင်းၽြႃးယဝ်ႉ ၸွတ်ႇတူဝ်ၵေႃႈ တေလႆႈမႃးတွင်ႉႁိင်ႇ ပႆၶွင် ၶွင်ၼႃႇ ၼႆႉၶႃႈ မႃးတွင်ႉႁိင်ႇတီႈၼႆႈၶႃႈ။ တၢင်းၼႆႉၵေႃႈ တေပဵၼ်ၼႃႈတၢင်းဢွၵ်ႇၶႃႈ။ တၢင်းၼႆႉၵေႃႈ မိူၼ်တၢင်းၼႆႉ တေပဵၼ်ၵျွင်းပေႃႈသိၼ်ထမ်းၶႃႈ။ မိူဝ်ႈလဵဝ် ၵျွင်းပေႃႈသိၼ်ထမ်းၶဝ် ၶၢႆႉၵႂႃႇယူႇၼႃႈတၢင်းႁွင်ႇ ၵွင်းမူးၼႆႉၶႃႈ။ ဢဝ်လႄႈ ဢဝ်ဝႆႉသေ မႃးလူႇမႃးတၢၼ်းတီႈၼိူဝ်ထၢတ်ႈၵေႃႈ ဢွၼ်ၵၼ်တီႈလုင်းၵႃႇလီႇ တင်းပွႆးၶႃႈၼေႃႈ။ ၵွၼ်ႇႁဝ်းတေမႃးပွႆးၼႆႉၵေႃႈ ၵူႈၵေႃႉတေလႆႈၶိုၼ်ႈမႃးဝႆႈသႃ တီႈထၢတ်ႈမျၢတ်ႈ မူၺ်ႇတေႃႇၸွမ်ၸိုင်ႈ တီႈမိူင်းပူႇၼႃႇၶႃႈသေၵေႃႈ ၸင်ႇၵွႆႈလူင်းၵႂႃႇဢႅဝ်ႇၼႂ်းပွႆးၼႆႉၶႃႈၼေႃႈ။ ၵူႈၵေႃႉၵေႃႈ လုၵ်ႉတီႈႁေႃတီႈႁိူၼ်းမႃးၼႆႉၵေႃႈ တေလႆႈၶိုၼ်ႈမႃးဝႆႈသႃတီႈၶႃႈလႄႈ ၸင်ႇၵွႆႈလူင်းၵႂႃႇဢႅဝ်ႇပွႆးၼႆႉၶႃႈ။ ၼႆႉၶႃႈၵေႃႈ ဝႆႈသႃ ယဝ်ႉတူဝ်ႈလီငၢမ်းမႃးလႄႈ ႁဝ်းၶႃႈတေလူင်းၵႂႃႇဢႅဝ်ႇတီႈၼႂ်းပွႆးၶႃႈၼေႃႈ။ ၵမ်းႁဝ်းတေၵႂႃႇလွမ်တူၺ်းတီႈတၢင်းႁၢင်ႈ ၼႂ်းပွႆးယၢမ်းၶမ်ႈၶိုၼ်း တီႈၼႆႈ မၼ်းတေပဵၼ်ၸိူင်ႉႁိုဝ်ဝႆႉၼႆ ႁဝ်းတေဢွၼ်ၵၼ်လူင်းၵႂႃႇလွမ်တူၺ်းၶႃႈၼေႃႈ။ မိူဝ်ႈလဵဝ်ၵေႃႈ ၶႃႈတိုၵ်ႉမီးဝႆႉယူႇတီႈၼိူဝ်ဝၢင်းထၢတ်ႈၶႃႈ။ ဢၼ်ၼႆႉၵေႃႈ တေပဵၼ်တၢင်းၶိုၼ်ႈထၢတ်ႈ မူၺ်ႇတေႃႇထၢတ်ႈၸႅတ်ႈၸွမ်ၸိုင်ႈမိူင်းၵူၼ်းၶႃႈ။ တၢင်းၼႆႉၵေႃႈ တေပဵၼ်တီႈသႃလႃး တီႈပဵၼ် ၸဝ်ႈသၢင်ႇၸဝ်ႈၸၢင်းၶဝ်မႃးလူႇၶၢမ်ႇ တႃႇတေႁဵတ်းဝတ်ႉၵျွင်း တီႈဝၢၼ်ႈၸွမ်ၸိုင်ႈၼႆႉၼႃႇၶႃႈ။ တေမီးၸဝ်ႈသၢင်ႇၸဝ်ႈၸၢင်း လၢႆတီႈလၢႆတၢင်းၼေႃႈ မႃးလူႇၶၢမ်ႇ။ ၶွင်ၸိူဝ်းဝႃႈ ၶႂ်ႈလူႇၶႂ်ႈတၢၼ်းၼႆၵေႃႈ မႃးလူႇတၢၼ်းဝႆႉတီႈၵႃႈၼႆႈၵေႃႈလႆႈၶႃႈ။ ၼႆႉၵေႃႈ တေပဵၼ်တူၼ်ႈႁေႃလူမ်းၶႃႈ။ ၵူႈပီတႄႉ တေမီးယူႇလၢႆတူၼ်ႈၵေႃႈလႆႈ၊ ပီၼႆႉတႄႉ မီးတူၼ်ႈလဵဝ်ၵူၺ်းၶႃႈ။ မၼ်းၵေႃႈမီးလၢႆတူၼ်ႈၼႆႉ ပႆႇဢဝ်မႃးသဵင်ႈၵေႃႈ ပႆႇႁူႉၼေႃႈ။ ၵမ်ႈၽွင်ႈတႄႉ လႆႈယိၼ်းဝႃႈ တေမီးယူႇသွင်တူၼ်ႈၼႆၶႃႈ၊ တႄႇမိူဝ်ႈလဵဝ် တိုၵ်ႉႁၼ်ဝႆႉတူၼ်ႈလဵဝ်ၵူၺ်း။ อายุ วัณโณ สุขัง พลัง ၼႆႉၵေႃႈ ႁဝ်းလူင်းၵႂႃႇတူၺ်း ယူႇတီႈၼိူဝ်လွႆထၢတ်ႈၼႆႉလႄႈ တူၺ်းလူင်းၵႂႃႇတူၺ်းတီႈၼႂ်းပၢင်ပွႆး လိူၼ် 4 တီႈဝၢၼ်ႈၸွမ်ၸိုင်ႈဢႃႈ။ ပၢင်ႁၢင်ႈမၼ်းတေပဵၼ်ဝႆႉၸိူင်ႉႁိုဝ်ၼႆ ႁဝ်းဢွၼ်ၵၼ်ၵႂႃႇလွမ်တူၺ်းၶႃႈ။ မူၺ်ႇတေႃႇၸွမ်ၸဵင်ႇႁဝ်းၶႃႈ။ ဢၼ်ၼႆႉၵေႃႈ တေပဵၼ်ယၢမ်းၶမ်ႈၶိုၼ်းၶႃႈၼေႃႈ။ ပေႃးဝႃႈ ယၢမ်းၵၢင်ဝၼ်းတႄႉ တေပဵၼ်ၸိူင်ႉႁိုဝ်ၵေႃႈ သင်မိူဝ်ႈၽုၵ်ႈမိူဝ်ႈလႂ်မႃးၼႆ ၶႃႈတေမႃးထၢႆႇၼႄ ပၢင်ႁၢင်ႈပၢင်ပွႆး ယၢမ်းၵၢင်ဝၼ်းၶႃႈ။ မိူဝ်ႈၼႆႉတႄႉ ႁဝ်းမႃးတူၺ်းၵၼ် ယၢမ်းၵၢင်ၶိုၼ်း ဝႃႈ တေမီးၽႆးလႅင်း တၢင်းႁၢင်ႈလီမၼ်း တေပဵၼ်ဝႆႉၸိူင်ႉႁိုဝ်ၼႆၵေႃႈ ႁဝ်းဢွၼ်မႃးတူၺ်းၶႃႈၼေႃႈ။ သင်ဝႃႈ ႁဝ်းလွမ်တူၺ်းၽၢင်ႁၢင်ႈယဝ်ႉၼႆ ၵမ်းႁဝ်းတေလူင်းၵႂႃႇဢႅဝ်ႇတူၺ်း ၼႂ်းပၢင်ပွႆးၶႃႈ။ ႁဝ်းလူင်းၵႂႃႇ တၢင်းလူင်းၵေႃႈ တေမီးတၢင်းၼႆႉၶႃႈ။ ဢေႃႈ ၼႆႉ တၢင်းလူင်းၵႂႃႇၼႂ်းပၢင်ပွႆးၶႃႈ။ ဢဝ် ၵူဝ်တေလပ်းသိင်ႇဝႆႉၵၼ်ၼေႃႈ ပေႃးဝႃႈမၼ်းပဵၼ်ၵၢင်ၶိုၼ်း။ ယူႇတီႈၼႆႈလႄႈ။ ဢေႃႈ ၵွၼ်ႇတေၶဝ်ႈၵႂႃႇၼႂ်းပၢင်ပွႆးၵေႃႈ တေမီးၶူဝ်ၶႃႈ၊ ၶူဝ်ၼမ်ႉပဵင်းၶႃႈ။ ၵေႃႈတေမီးၸဝ်ႈၼႃႈတီႈၶဝ် ပႂ်ႉဝႆႉၶႃႈ၊ တေဢမ်ႇပၼ်လူတ်ႉ ၶၢမ်ႈၶူဝ်ၵႂႃႇတၢင်းၾင်ႇပုၼ်ႉၶႃႈ။ တီႈဝႆႉလူတ်ႉ တေမီးယူႇတီႈ တၢင်းတီႈၼႆႈၶႃႈၼေႃႈ၊ ပိူၼ်ႈပၼ်လူတ်ႉၶဝ်ႈၵႂႃႇတီႈၼႂ်းပၢင်ပွႆးၶႃႈ။ ၵေႃႈဝႃႈ တေမီးၸဝ်ႈၼႃႈတီႈၶဝ် ပႂ်ႉထိင်းဝႆႉ ႁၢမ်ႈသီးဝႆႉ ဢမ်ႇပၼ်လူတ်ႉၶဝ်ႈၵႂႃႇၼေႃႈ။ ၶဝ်ၵေႃႈတေလႆႈပႆႁေႃႈတၢင်းၼၼ်ႉ။ ၼႆႉၵေႃႈ တေတႆႇၶူဝ်ၼမ်ႉပဵင်းၶႃႈ၊ မၼ်းႁဵတ်းၶူဝ်ဝႆႉၶႃႈ။ ၵွၼ်ႇတေၶၢမ်ႈပွႆးၼႆႉ ႁဝ်းတေလႆႈတႆႇၶူဝ် ၶၢမ်ႈၼမ်ႉပဵင်းၵွၼ်ႇၶႃႈ။ ဝႃႈ ပေႃးၵၢင်ဝၼ်းတႄႉ လႅပ်ႈတေဢမ်ႇပေႃးမီးၵူၼ်းဢႅဝ်ႇ မိူၼ်ၵၢင်ၶိုၼ်းၶႃႈ။ ၸဝ်ႈသႅင်ၶဝ်ၵေႃႈ တေလႆႈ တေၼွၼ်းၶႃႈၼေႃႈ။ ပေႃးၵၢင်ဝၼ်း ၶဝ်ၵေႃႈတေမႃးၽုတ်ႇသႅင် ယၢမ်းၵၢင်ၶိုၼ်း ဝႃႈၵူၼ်းမႃးလီၵၢင်ၶိုၼ်းၼမ်ၼေႃႈ။ ၶႃႈ သႅင်ၶူဝ်းၵေႃႈ မီးတင်းၼမ်ၶႃႈ။ ငူပ်ႉဢေႃႈၼၼ်ႉၼေႃႈ။ ဢဝ်ဢၢင်ႈသူလူင်ငူပ်ႉဢေႃႈဢႃႈ။ ၼႃႈ ငူပ်ႉလႆႈၵေႃႈလႆႈၼၼ်ႉၼေႃႈ။ ၼိုင်ႈပွႆးလႄႈၵေႃႈ ႁူႉလႄႈ ၸၢမ်းတူၺ်းဢႃႈ။ မၵ်းပီႇယႃႇလႄႈၼေႃႈ။ ၵေႃႈ ယႃႇပေတၢင်ႇမူတ်းတိုၼ်းတိုၼ်းတၢင်ႇဢေႈ။ မႃးၵွင်မိူဝ်ႈၼႆႉ။ လႄႈ မွၵ်ႈၵမ်းၼိုင်ႈ။ 35,000 35,000 လႄႈ ပေႃးဢုပ်ႉသိပ်းပၼ်ပိူၼ်ႈၼႆႉ ဢုပ်ႉၸႂ်ၼႆႉ။ ဢၼ်ၼၼ်ႉၸႂ်ႈၼႄႇၼေႃႈ။ ပေႃး 35,000 လႄႈ ဢုပ်ႉတီႈဢဝ် ဢုပ်ႉတီႈသိပ်းပၼ်ပိူၼ်ႈၼႆႉ ပိူၼ်ႈၶႂ်ႈလႆႈ ဢုပ်ႉသိပ်းပၼ်ၼႆႉ တႄႉၵေႃႈၼႆႉ။ ဢၼ်ၼၼ်ႉ ပေႃးၵမ်းၼိုင်ႈၵေႃႈလႆႈၼႃႇ ပေႃးၵမ်းသွင်ၵေႃႈလႆႈၼႃႇ။ မၢင်ၵေႃႉ ပေႃးၵမ်းၼိုင်ႈၵေႃႈလႆႈ။ ၼႆႉထၢႆႇၵွၼ်ႇၼႃႇ။ ၵေႃႈထၢႆႇပိူၼ်ႈပွႆးၼႃႇ ထၢႆႇပွႆးၼႃႇ။ ၼႆႉ ပေႃးၵမ်းၼိုင်ႈလႄႈ။ ၵမ်း ၸိူင်ႉမၼ်းၼႆႉ ပႃးမၼ်းတႃႇ ၼႆႉမၼ်းၼႆႉ။ ဢဝ် ၸိူင်ႉဢဝ်ဝႆႉၼႃႇ။ ဢဝ်ဝႆႉ 30 လႄႈၼႃႇ။ ထီႇ 30။ ဢဝ်ဝႆႉ ဢဝ်ဝႆႉလႄႈၼႃႇ 30 ၼႃႇ။ ဢဝ်ဝႆႉလႄႈ ဢဝ်ဝႆႉလႄႈ ဢၢႆႈ 40 မၼ်းပဵၼ်ႁဝ်းလႄႈ တႄႉပၵ်းၵွၼ်ႇ ၼႃႇ ၵမ်းမႃး ၽူႈမႃးၵေႃႈ ဢဝ်မႃး ဢဝ်ၼူၵ်ႉလႄႈ ဢဝ် ဢဝ်ဝႆႉလႄႈ။ ထိုင်ၸႃႉပၢင်မူၼ်ႈသိူဝ်းႁဝ်းၶႃႈ ၵႂႃႇထိုင်ၸဝ်ႈလဵဝ်ၶႃႈလႄႈ။ ၵမ်းၵေႃႈဝႃႈ ယွၼ်ႉပိူဝ်ႈဝႃႈ ၽူႈဝႃႈၵႂၢမ်း ၶႅၼ်းတေႃႈ ပီႈၼွင်ႉၶဝ် ဢွၼ်ၵၼ်ပႂ်ႉ ပฏิသင်ႇ ႁၼ်တီႈလႅင်းၼၼ်ႉၼႃႇ။ ဝဵင်းတႃႈၶီႈလဵၵ်းလႄႈသင် ၽူႈဝႃႈၵႂၢမ်း ၵၢင်ၶိုၼ်းၵေႃႈ ႁၼ်ၵၢင်ၶိုၼ်းၼၼ်ႉၼႃႇ။ ၵၢင်ဝၼ်းၵေႃႈ ဝဵင်းၼမ်ႉၸၢင်လႄႈ သင် ၽူႈဝႃႈၵႂၢမ်းႁဝ်းၶႃႈ ဝဵင်းမိူင်းပၼ်ႇလႄႈသင် ၽူႈဝႃႈၵႂၢမ်းႁဝ်းၶႃႈ ဝဵင်းမူႇၸေႊလႄႈသင် ၽူႈဝႃႈၵႂၢမ်းႁဝ်းၶႃႈ ဝဵင်းၼမ်ႉၶမ်းလႄႈသင် ၼႆ ႁွတ်ႈသူႇၽႅဝ်မႃး ၸဵမ်ၵႃႈ ၽူႈဝႃႈၵႂၢမ်းႁဝ်းၶႃႈ ဝဵင်းပီႇၼူးလုၼ်ႇ မၼ်းတလေးလႄႈသင် မိူၼ်ၸိူင်ႉပီႈဢၢႆႈလူင်ႁဝ်းၶႃႈ ပီႈၸၢႆးလဝ်ႈသႂ်ၶဝ်ၼေႃႈ ပီႈၸၢႆးလဝ်ႈဝူင်းၶဝ် ယူႇတီႈပီႇၼူးလုၼ်ႇ မၼ်းတလေး ယဝ်ႉၵေႃႈ ပီႈဢၢႆႈလူင်ႁဝ်းၶႃႈ ပီႈၸၢႆးၶႅၼ်ႇလႅဝ်းလႄႈသင် ၼႆ လုၵ်ႉတီႈတႃႈၵုင်ႇသေလႄႈ ႁွတ်ႈသူႇၽႅဝ်မႃး တီႈၼႂ်းပၢင်ပွႆးၼႆႉ ၼႆႁဝ်းၶႃႈလႄႈ ႁဝ်းၶႃႈ တေလႆႈသိုပ်ႇမူၼ်းတူၼ်ၸႂ်ၼႄပီႈၼွင်ႉၶဝ် ၼႂ်းပၢင်ပွႆး ၶိုၼ်းဝႆႈထၢတ်ႈမျၢတ်ႈ လိူၼ် 4 မူၼ်း ဝၢၼ်ႈၸွမ်ၸိုင်ႈ မိူင်းပူႇဢၼ်ႇႁဝ်းၶႃႈ ၸႄႈဝဵင်းမိူင်းပဵင်းၼႆႉ ၼႂ်းပီ 2023 ၼႆႉ ၼႆႁဝ်းၶႃႈလႄႈ ၼင်ႇႁိုဝ်ပီႈၼွင်ႉၶဝ် သမ်ႉပေႃးတေမီးၸႂ်မူၼ်ႈသုၼ်ႇသိူဝ်းသိူဝ်းလဵဝ်လႄႈ ဢမ်ႇၵႃး မႃးဢဝ်ၵုသူဝ်ႇၼႃႈမုၼ် တီႈပၢင်ပွႆးၶိုၼ်းဝႆႈ မူၺ်ႇတေႃႇထၢတ်ႈမျၢတ်ႈၸွမ်ၸိုင်ႈ မိူင်းပူႇဢၼ်ႇႁဝ်းၶႃႈ ၸႄႈဝဵင်းမိူင်းပဵင်း ၸွမ်းၼင်ႇၵူႈၶူပ်ႇပဵၼ်ပီ ႁဝ်းၶႃႈ ႁၢင်ႈႁႅၼ်းၸိူဝ်ႉၸၢတ်ႈ ပွင်ပဵၼ်လႆႈၵႂႃႇ ၸွမ်းၼင်ႇၵူႈၶူပ်ႇပဵၼ်ပီၼၼ်ႉ ၼႆႁဝ်းၶႃႈလႄႈ ႁဝ်းၶႃႈ ပဵၼ်ဢၼပ်ႉယမ် ယိၼ်းၸူမ်းထိုင် ပေႃႈမႄႈပီႈၼွင်ႉၶဝ် လဵၵ်ႉယႂ်ႇၼုမ်ႇထဝ်ႈ ယိင်းၸၢႆး ၶိုၼ်းၼၢႆးၶဝ် ၵူႈၵေႃႉၵူႈၵူၼ်း ၸိူဝ်းလႆႈႁွတ်ႈသူႇၽႅဝ်မႃး တီႈၼႂ်းပၢင်ပွႆးၼႆႉ ၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈ ၶႂ်ႈပၼ်ဢဵၼ်ပၼ်ႁႅင်း ၶႂ်ႈဢဝ်ၵုသူဝ်ႇတၢင်းလီ ၸွမ်းႁဝ်းၶႃႈၼႆ ႁဝ်းၶႃႈ မီးဝႆႉ ဝႆႈၸၢမ်းၵၢမ်ႇၸူမ်းမႄး ၽၢႆႇသၢႆႉယုင်ႈဝေးတီးႁဝ်းၶႃႈၼႆ တီႈၶၢႆၶူဝ်းမႃးလႆႈၼႆ ၼႆႁဝ်းၶႃႈၼေႃႈ။ ၼင်ႇႁိုဝ်သမ်ႉပေႃးတေ ပဵၼ်ၽွၼ်းလီ ၵုသူဝ်ႇၼႆလႄႈ ႁဝ်းၶႃႈ မႃးဢဝ်ၵုသူဝ်ႇၸွမ်းၵၼ် ၼႆႁဝ်းၶႃႈလႄႈ ႁဝ်းၶႃႈ လႆႈႁဵတ်းလႆႈသၢင်ႈ ၵျွင်းလူင်ၽြႃးတိပ်ႉမႂ်ႇ တီႈမူၺ်ႇတေႃႇထၢတ်ႈမျၢတ်ႈၸွမ်ၸိုင်ႈၼႆ ၼႆႁဝ်းၶႃႈလႄႈ ၼင်ႇႁိုဝ်တေယဝ်ႉတေတူဝ်ႈ ၵႂႃႇပၼ်တႃႇမိူဝ်းၼႃႈၼၼ်ႉ ၼႆႁဝ်းၶႃႈ ၶတ်းၸႂ်သႂ်ႇႁႅင်းသေ ႁဵတ်းသၢင်ႈမႃးၸွမ်းၼင်ႇ ၵူႈၶူပ်ႇပဵၼ်ပီယူႇ ၼႆၶႃႈၼေႃႈ။ ႁဝ်းၶႃႈမႃးၺႃး ၼႂ်းလူၵ်ႈၵၢၼ်ယေႃးၵႃႇၶူဝ်းဝိတ်ႉသေလႄႈ ဢမ်ႇပဵၼ်ပၢင်ပွႆးလိူၼ် 4 ၵႂႃႇၼႆၵေႃႈ ၶႃႈတင်းဢေႇၶႃႈ။ သင်ဝႃႈပီႈၼွင်ႉၶဝ် သမ်ႉၶႂ်ႈပၼ်ဢဵၼ်ပၼ်ႁႅင်းပႃး ၶူဝ်းမႃးလႆႈလႄႈသင်ၼႆၵေႃႈ ၶႃႈမီးၶၢႆဝႆႉတီႈယုင်ႈဝဵတ်ႉၼႆႉၼႆၶႃႈၼေႃႈ။ သင်ဝႃႈၶႂ်ႈပၼ်ဢဵၼ်ပၼ်ႁႅင်း ၽူႈဝၢင်းၵႂၢမ်းၼၵ်ႉလွင်ႉႁဝ်းၶႃႈလႄႈသင် ဢမ်ႇဝႃႈငိုၼ်းသူး ငိုၼ်းတွၼ်ႈလႄႈသင် ၶူဝ်းမႃးလႆႈလႄႈသင်ၼႆ ႁဝ်းၸွမ်ၸႄႈမိူင်းပူႇဢၼ်ႇႁဝ်းၶႃႈ ၸႄႈဝဵင်းမိူင်းပဵင်းၼႆ ၸွမ်းၼင်ႇၵူႈၶူပ်ႇပဵၼ်ပီၼၼ်ႉၼႆ ၶႃႈယူႇတီႈၼႆႈသေ ၼပ်ႉယမ်ထိုင်ပီႈၼွင်ႉၶဝ် ၵူႈၵေႃႉၵူႈၵူၼ်းသေဢမ်ႇၵႃး ၽိတ်ႈမွၵ်ႇပင်း ပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ဢွၼ်ၵၼ်မႃးပၼ်ဢဵၼ်ပၼ်ႁႅင်း ၵူႈၶမ်ႈၶိုၼ်းၼႆ ႁဝ်းၶႃႈ ပၢင်ပွႆးႁဝ်းၶႃႈ မီးတေႃႇထိုင်ဝၼ်းထီႉ 6 ၼႆၶႃႈၼေႃႈ။ ႁဝ်းၶႃႈ တေႃႇထိုင်ၶမ်ႈဝၼ်းထီႉ 6 ၼႆ မိူင်းလႅင်းမႃးဝၼ်းထီႉ 7 ၼႆ ႁဝ်းၶႃႈ ၸင်ႇၵွႆႈယဝ်ႉတူဝ်ႈလီငၢမ်းၵႂႃႇၼႆ ၶႅၼ်းတေႃႈ ပီႈၼွင်ႉၶဝ် မႃးဢဝ်ၵုသူဝ်ႇသေ တႆးၼႆၶႃႈ။ တွၼ်ႈပၼ်ၼွင်ႉၸၢႆးႁဝ်းၵေႃႈလဵဝ် လုၵ်ႈၸၢႆးတႄႉ ဢမ်ႇပႆႇၸႂ်ႈၼႆၼေႃႈ။ တွၼ်ႈပၼ်ၵူႈၵေႃႉၵေႃႉၼႆၶႃႈၼေႃႈ၊ ၵူႈၸဝ်ႈၵူႈၼၢင်း ၵူႈၶုၼ်ၵူႈပႃးၼႆၶႃႈၼေႃႈ။ ႁွင်ႉလႆႈၵေႃႈ ၸွႆႈႁွင်ႉၽွင်ႈၼႆၶႃႈၼေႃႈ။ ၼႆၵေႃႈ ယိၼ်းၸူမ်းၶႃႈ သမ်ႇလပ်ႉမႄႈလဵင်ႉမၢႆ တွၼ်ႈမႃးပၼ်ၼႆၶႃႈၼေႃႈ။ တၵေႃႉ မူတ်းၼႆၶႃႈ။ ဢၼ်ႁွင်ႉမႃးၼႆႉၵေႃႈ ၸူမ်းၼႆၶႃႈၼေႃႈ။ တႄႇဝႃႈ ပေႃးသဵင်တွၼ်ႈမႃးၼႆႉၵေႃႈ ပီႈၼၢင်းၵေႃႈ မီးၵမ်လင်းၸႂ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၼႆၶႃႈၼေႃႈ။ မိူဝ်ႈၵႆႈ ပီႈဢၢႆႁဝ်း ယွၼ်းမႃးၼႆၶႃႈၼေႃႈ။ ၶႃႈၼၢင်းၵေႃႈ ၸိူဝ်းၼႆႉၵေႃႈ တေပဵၼ်ပၢင်လွင်း ၶႃႈၼႃႈ။ မႂ်ႇသုင်ၶႃႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းတေမႃးထွမ်ႇတူၺ်းၵႂၢမ်းဝၢၼ်ႇမီးၸိုဝ်ႈဝႃႈ ၵေႃႉၼိုင်ႈတၢင်းၼႆၵွၼ်ႇၶႃႈၼေႃႈ။